မႂ်ႇသုင်ၶႃႈ ပီႈၼွင်ႉၵူၼ်းတႆး ၵူႈၵေႃႉၵူႈၵူၼ်းၶႃႈ။ ၶႂ်ႈလူႇသင်ႇၶႃႇ ၶႂ်ႈလူႇသင်ႇၶထၢၼ်း မႃးတၢင်းၼႆႉၶႃႈၼေႃႈ။ မိူဝ်ႈႁပ်ႉသိၼ်ႁပ်ႉၽွၼ်း ယွၼ်းသိင်ႇတူပ်းမိုဝ်းၼမ်ၼမ်ၶႃႈ။ ဢေႃႈၶႃႈ ၶွင်လိူဝ်သေၼႆႉၼႆႉ တႆးလူင်ႁဝ်းၶႃႈ ပဵၼ်ပီႈပိူၼ်ႈၼႆလႄႈ ပီႈဢွၼ်ၵူႈၶိူဝ်းၶိူဝ်းမႃး ပုၵ်းၸွမ်ပိဝ်တုင်းၸိူဝ်ႉၸၢတ်ႈၸိုင်ႈတႆးႁဝ်းၶႃႈသေ တေပုၵ်းၸွမ်ပိဝ်ႁဝ်းၶႃႈၼၼ်ႉၼႆႉ လိူင်ၶဵဝ်လႅင် မီးသီၶၢဝ်လုၵ်ႈလိူၼ်ဝႆႉၼႂ်းၵၢင်သေ ၵူႈၶိူဝ်းၶိူဝ်းဢွၼ်ၵၼ်ၽွမ်ႉသဵင်ပဵင်းပၢၵ်ႇ ဢမ်ႇဝႃႈပီႈၼွင်ႉတႆး ၵူႈၶိူဝ်းၶိူဝ်း ပီႈၼွင်ႉတႆးၵူႈတီႈတီႈ ပီႈၼွင်ႉတႆးၵူႈမိူင်းမိူင်း ပီႈၼွင်ႉတႆးၵူႈဢိူင်ႇ ႁႂ်ႈႁဝ်းၶႃႈ မေႃႁၵ်ႉၶွမ်ပႅင်းၵၼ်သေ ဢမ်ႇတႅၵ်ႇဢမ်ႇယၢႆႈ ပီႈႁူႉၼိုင်ႈၼွင်ႉႁူႉသွင် ႁဝ်းၸွႆႈၵၼ်ပူၵ်းပွင် ၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ လိၵ်ႈလၢႆး ၶူဝ်းၼုင်ႈတၢင်းႁႆႈ ဢၼ်ႁၢင်ႈလီၵိုၵ်းပိုၼ်း ၵိုၵ်းၶိူဝ်းၵိုၵ်းမိူင်းႁဝ်းမႃး ပူႇႁဵတ်းမႃး ယႃႇႁဵတ်းဝႆႉ ၸဵမ်မိူဝ်ႈပၢၼ်ၸဝ်ႈၾႃႉတႆးႁဝ်းပုၼ်ႉၼႆၶႃႈဢေႃႈ။ ဢၼ်ၼႆႉၵူႈၶိူဝ်းၶိူဝ်း ဢမ်ႇဝႃႈႁဝ်းၶႃႈတေၽၢတ်ႇယၢၼ်ၵၼ်ၵႂႃႇ ယူႇၵေႃႉမိူင်းၵေႃႈ ႁဝ်းၶႃႈမီးၸွမ်ပိဝ်တုင်းၸိူဝ်ႉၸၢတ်ႈ ပုင်ႇမွၵ်ႇထိုင်လွင်ႈဝၢၼ်ႈမိူင်း ႁဝ်းမီးဝၢၼ်ႈမိူင်း မီးလိၵ်ႈလၢႆး မီးၽႃႇသႃႇ မီးသႃႇသၼႃႇ မီးတၢင်းယဵၼ်ႇငႄႈ လပ်းဢႅမ်ႇဝႆႉယူႇၼႆၶႃႈဢေႃႈ။ ဢေႃႈၶႃႈ သင်ဝႃႈ ပီႈၼွင်ႉႁဝ်းၶႃႈ လႆႈႁၼ်ၵႂႃႇယဝ်ႉၼႆ ပီၼႃႈၽႃႉမႂ်ႇမႃး ၶႂ်ႈပၼ်ႁႅင်းၼႆၵေႃႈ ႁႅင်းတေႃႇမႃးပၼ်ႁႅင်းလႆႈတီႈ ၼႂ်းလုၵ်ႈၸုမ်း ၼုမ်ႇႁၢႆးၸၢႆးယိင်းတႆး ၸူဝ်ႈၶၢဝ်းဝဵင်းၵဵင်းမႂ်ႇ ၸိုင်ႈထႆးသေ ဝၢႆးသဵင် 16 ၸၢဝ်းၶိူဝ်း တေၽၢတ်ႇယၢၼ်ပီႈၼွင်ႉႁဝ်းၵႂႃႇမိူဝ်းၵႂႃႇယဝ်ႉၼႆ ၶႃႈႁဝ်းၸၢႆးၸွမ်လႅင်း ယူႇတီႈၼႆႈသေ ယွၼ်းယိၼ်းၸူမ်းၶွပ်ႈၸႂ် ယႂ်ႇၼမ်ထိုင် ၽူႈမီးပုၼ်ႈၽွၼ်း ၶၼၵမ်ႇမၵၢၼ် ၶွမ်ႇမတီႇပၢင်ပွႆးလႄႈ ၸဝ်ႈၼႃႈတီႈ ႁဝ်းၶႃႈ တီႈလႆႈပၼ်ၶၢဝ်းယၢမ်းဢၼ်ႁဝ်းၶႃႈ လႆႈမႃးတီႈဝႆႉၽၢင်ႁၢင်ႈ 16 ၸၢဝ်းၶိူဝ်း ဝၼ်းမိူဝ်ႈၼႆႉၶႃႈဢေႃႈ။ ၼွၵ်ႈလိူဝ်သေၼႆႉ ယိၼ်းၸူမ်းၶွပ်ႈၸႂ် ယႂ်ႇၼမ်ထိုင် ပေႃႈမႄႈပီႈၼွင်ႉႁဝ်းၶႃႈ လဵၵ်ႉယႂ်ႇၼုမ်ႇထဝ်ႈ သၢမ်ပၢၼ်ၸဵတ်းသႅၼ်း ဢၼ်လႆႈမႃးပႂ်ႉပၼ်ႁႅင်း ႁပ်ႉတွၼ်ႈလိူၼ်သဵင်ပီမႂ်ႇတႆးႁဝ်းၶႃႈ 218 ၼီႈၼႆႉသေ ယွၼ်းႁႂ်ႈတူဝ်ၸႂ်ၶိုၼ်ႈယႂ်ႇမႂ်ႇသုင်သေၵမ်းၶႃႈ။ ၽူႈၶပ်းထိုင် 16 ၸၢဝ်းၶိူဝ်းႁဝ်းၶႃႈ တေပဵၼ် ၸၢႆးၸွမ်လႅင်း ၼႂ်းလုၵ်ႈၸုမ်းၼုမ်ႇႁၢႆးၸၢႆးယိင်းတႆး ၸူဝ်ႈၶၢဝ်းဝဵင်းၵဵင်းမႂ်ႇ ၸိုင်ႈထႆးၼႆၶႃႈဢေႃႈ။ ဢေႃႈၶႃႈ ၶႃႈႁဝ်းယူႇတီႈၼႆႈသေ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင်ပီႈၼွင်ႉႁဝ်းၶႃႈ ယွၼ်းႁႂ်ႈၶိုၼ်ႈယႂ်ႇမႂ်ႇသုင် မႂ်ႇသုင်ပီမႂ်ႇၶႃႈ။ ဢေႃႈၶႃႈ တၢင်းၼႄပၼ် ၽူႈတႆး ၵူႈၶိူဝ်းၶိူဝ်းၼႆၶႃႈၼေႃႈ ၼႂ်းမိူင်းၸိုင်ႈတႆးႁဝ်းၶႃႈၼႆႉၵေႃႈ ပဵၼ်ဢၼ်ယဝ်ႉတူဝ်ႈၵႂႃႇလီငၢမ်းၼႆၵေႃႈ ယိၼ်းၸူမ်းၶွပ်ႈၸႂ်ထိုင် ၼုမ်ႇႁၢႆးၸၢႆးယိင်းႁဝ်းၶႃႈ တီႈဢၼ်ႁၵ်ႉသႃ ၽူႈၼုင်ႈတၢင်းဝႆႁဝ်းၶႃႈဝႆႉ လႄႈမႃးၼႄပၼ်ပီႈၼွင်ႉတႆးႁဝ်း မိူၼ်ၸိူင်ႉၼင်ႇတၢင်းမိူင်းၶိုင် ၸိူဝ်းၼႆႉၶႃႈၼေႃႈ။ ၵမ်းၼိုင်ႈမႃးၵေႃႈ ႁဝ်းၶႃႈ သိုပ်ႇသေၼႆႉၵေႃႈ ႁဝ်းၶႃႈတေမီးထႅင်ႈတၢင်းၵႃႈပၼ်ပီႈၼွင်ႉႁဝ်းၶဝ်တူၺ်းထႅင်ႈၼိုင်ႈၸုမ်းၶႃႈၼေႃႈ။ ၵေႃႈတေမီးၼႄပၼ်ပီႈၼွင်ႉႁဝ်း တၢင်းၵႃႈထႅင်ႈၼိုင်ႈၸုမ်း ဝၢႆးသေၼၼ်ႉၵေႃႈ တေလႆႈထွမ်ႇ ၶၢဝ်ႇဝၢၼ်ဝၢၼ် ႁွင်ႉဝႃႈ ႁဝ်းၶႃႈ တေမႃးမူၼ်ႈၸႂ်ပၼ်ပီႈၼွင်ႉႁဝ်းၶဝ် ၼႂ်းဝၼ်းမိူဝ်ႈၼႆႉၶႃႈ။ တၢင်းၵႃႈတီႈတေမႃးၵၼ် ၶဝ်မူၼ်ႈမိူဝ်ႈၼႆႉၵေႃႈ တေပဵၼ် မီးၸိုဝ်ႈဝႃႈ တၢင်းၵႃႈသဵင်ၵွင်မွင်းတႆးၼႆႉ ဢၼ်ၼႆႉၵေႃႈပဵၼ်ၸုမ်း ပီႈၼွင်ႉဝၢၼ်ႈႁူၺ်ႈၸူမ်ၼႆႉၶႃႈၼေႃႈ တီႈၶွပ်ႈပဵၼ်ပဵင်းၵၢၵ်ႇ ၸူးပဵၼ်ၸုမ်းၵၼ် တင်ႈပဵၼ်ၸုမ်းၵၼ်ၶိုၼ်ႈမႃးသေ ဢွၼ်ၵၼ်ႁၵ်ႉသႃ ပိင်ႈငႄႈပိင်ႈထုင်း မႃးတေမီးပၢင်ပွႆးလူႇတၢၼ်းတီႈလႂ်ၼႆၵေႃႈ ၵႂႃႇၶဝ်ႈႁူမ်ႈၼႄပၼ်တၢင်းၵႃႈ တေမၼ်းႁႆႈၵွင်ႁႆႈမွင်း တၢင်းၵႃႈပၢၼ်မႂ်ႇ ၸိူဝ်းၼႆႉၵေႃႈမီး ၸိူဝ်းၼႆႉၶႃႈၼေႃႈ ယူႇတီႈပီႈၼွင်ႉႁႅင်းၵၢၼ်ႁဝ်းၶႃႈ လႆႈၸူးလႆႈသိုဝ်ႉပၼ်ပီႈၼွင်ႉႁဝ်းၶဝ်ၶႃႈ။